မႂ်ႇသုင်ၶႃႈ ဢၼ်ပီႈၼွင်ႉၶဝ်လႆႈႁၼ်ယူႇၼႆႉၵေႃႈ ပဵၼ်လဵၼ်ၶူဝ်းသွင်ႇၶွင်လီ ႁၢင်ႈၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶႃႈ ႁွင်ႉဝႃႈလုၼ်ႈသူမ်ၶႂၢမ်းပထၼႃႇ ၽၢႆႇတၢင်းတႆးႁွင်ႉဝႃႈ လုၼ်ႈသူးတွင်းတဵမ်ထူၼ်ႈ တွၵ်ႇဝႆႉလိၵ်ႈၶႄႇဝႃႈ လူႇယႅၼ်ႇၼႆႉ တဵမ်ထူၼ်ႈမိူၼ်ဢူၵ်းမိူၼ်ၸႂ်ၶႃႈၼႃႇ။ ဢၼ်ၼႆႉပဵၼ်လဵၼ်ၼိူဝ်ႉငိုၼ်းၶႃႈ လူင်းယႃသၢင်ႇၵၢၼ်းသီလိူင် မိူၵ်ႈၸွၵ်းၶႃႈၼႃႇ။ ဝီး ၼႆႉပဵၼ်ၶမ်းၶႃႈ ႁွင်ႉဝႃႈဝီးၶမ်းၼႆၶႃႈၼႃႇ။ လုၼ်ႈသူမ်ၶႂၢမ်းပထၼႃႇ ပဵၼ်ၼိူဝ်ႉငိုၼ်းတႄႉၶႃႈ ဝီးၵေႃႈပဵၼ်ၶမ်းတႄႉၶႃႈၼႃႇ။ လဵၼ်လုၼ်ႈၼႆႉ ဢွၵ်ႇတီႈဝတ်ႉသီဢူးမူင်းၶမ်း ၸင်ႇဝတ်ႉၽယဝ်းၶႃႈၼႃႇ။ ၶူးဝႃးပေႃႈသိၼ်ထမ်းႁဝ်းၶႃႈ လႆႈဢၼုၺၢတ်ႈ ႁႂ်ႈႁဵတ်းဢွၵ်ႇ ႁူမ်ႈပႃႇရမီႇၵၼ်တင်း လူင်ပူႇသီမုၼ်း ၸဝ်ႈတူၼ်ထွတ်ႈတူၼ်မျၢတ်ႈ မိူင်းလၢၼ်ႉၼႃး တူၼ်မုၼ်ႁႅင်ႇလၢၼ်ႉၼႃး ႁူမ်ႈပႃးၶူးဝႃးပေႃႈသိၼ်ထမ်းဝုၼ်းၸုမ်ႉၶႃႈ သင်ႇ ႁဵတ်းဢွၵ်ႇမႃးၸွႆႈလိူဝ် လုၵ်ႈႁူင်းႁဵၼ်း လႄႈတင်းသၢင်ႈဝတ်ႉသၢင်ႈဝႃးၶႃႈၼႃႇ။ လဵၼ်လုၼ်ႈၼႆႉ ၼိူဝ်ႉငိုၼ်း လူင်းယႃ ဝီးထွင်းၶမ်းၼႆႉ ႁဵတ်းဢွၵ်ႇမႃးယူႇတီႈ 15 လဵၼ်ဢိူဝ်ႈၶႃႈၼႃႇ။ လႆႈဝႃႈပဵၼ်လဵၼ်ဢၼ်တီႈ ႁဵတ်းဢေႇတႄႉတႄႉၶႃႈ ၼိုင်ႈၼႂ်း 15 လဵၼ်ၶႃႈၼႃႇ။ ဢၼ်ၼႆႉပဵၼ်လဵၼ်တီႈ 12 ၶႃႈၼႃႇ။ ၼႆႉၼႃႇ လင်သဵၼ်ႈသၢႆၾူၼ် တၢင်းလင်တႅမ်ႈဝႆႉ မႁႃႇလႃႇၽေႃး ၽဝၼ်ႇတုမေႇ ၼမေႃးပုတ်ႉထႃႇယ သူမ်ပထၼႃႇ မီးဝႆႉတွၵ်ႇၶူတ်ႉလိၵ်ႈၶႄႇၸွမ်းထႅင်ႈၶႃႈ ၶူမ်းသတ်းၶႃႈၼႃႇ။ ပဵၼ်လဵၼ်ငၢၼ်းသၢမ်မိတိ ဢွၵ်ႇပႅပ်ႇႁၢင်ႈလီသပၢႆႇသူၺ်ငၢမ်းၶႃႈ။ မီးၼၵႃးသွင်တူဝ် မႃးၵူမ်ႈ ၵႂၢမ်း ၼပ်ႉယမ် ၶူးဝႃးပေႃႈၶႃႈ။ ဝီး ၼႂ်းဝီးၵေႃႈ ၶႅမ်ႉၶႃႈ မီးၽြႃးၸဝ်ႈၵေႃႇမိူင်း ၼႆၶႃႈၼႃႇ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ၸိူဝ်းၶႂ်ႈပိုင်ႈႁူမ်ႈပိုင်ႈၽွႆး ပႃႇရမီႇၶူးဝႃးပေႃႈသိၼ်ထမ်းႁဝ်းၶႃႈ ၽၢႆႇမဵတ်ႉတႃႇ ၽၢႆႇၸူၵ်ႈလၢပ်ႈ ၽၢႆႇၼႃႈတီႈၵၢၼ်ငၢၼ်းၶႃႈၼႃႇ တဵမ်ထူၼ်ႈမိူၼ်ဢူၵ်းမိူၼ်ၸႂ် ၼႆၶႃႈၼႃႇ။ ဢထိထၢၼ်ႇၸိတ်ႉၶႃႈ ယွၼ်းပိုင်ႈႁူမ်ႈပႃႇရမီႇၶူးဝႃးပေႃႈသိၼ်ထမ်းႁဝ်းၶႃႈ လဵၼ်လုၼ်ႈၼႆႉၶႃႈ ႁဵတ်းဢေႇၶႃႈ ၼိုင်ႈၼႂ်း 15 လဵၼ်ၶႃႈ ပဵၼ်လဵၼ်ထီႉ 12 သူၼ်ၸႂ်ပုၵ်ႉၸေႃႇတၵ်ႉထၢမ်မႃးလႆႈၶႃႈ။ မႂ်ႇသုင်ၶႃႈ။